မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ႁႃႈလွင်ႈႁႃႈမဵဝ်းၼႆႉ ဢမ်ႇၵိုင်ႇလီလႆႈဢဝ်ဝႆႉၼႂ်းႁွင်ႈၼမ်ႉလႃးလႃး ယွၼ်ႉၵွပ်ႈပိူဝ်ႈဝႃႈ မၼ်းတေတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းၶႃႈ ၶၢဝ်းယၢဝ်းၼႆၶႃႈဢေႃႈ။ ၼိုင်ႈၶႃႈ ၽႃႈၸဵတ်ႉတူဝ် ၽႃႈၸဵတ်ႉၼႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ လၢႆလၢႆၵေႃႉၶႃႈၼေႃႈ တေၵႆႉဢဝ်ဝႆႉ ယွၼ်ႉပိူဝ်ႈဝႃႈ မၼ်းမီးလွင်ႈငၢႆႈလူမ် မိူဝ်ႈႁဝ်းၶႃႈတေၸဵတ်ႉၼႃႈ တေၸဵတ်ႉတူဝ်ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵူၺ်းၵႃႈဝႃႈ ၼႂ်းႁွင်ႈၼမ်ႉၼၼ်ႉသမ်ႉၼႆ မၼ်းဢမ်ႇၸၢင်ႈႁဵတ်းႁႂ်ႈၽႃႈႁဝ်းၶႃႈၼၼ်ႉ မၼ်းႁႅင်ႈလႆႈတႄႉတႄႉၶႃႈ။ မၼ်းၸၢင်ႈပဵၼ်တီႈယူႇၶွင်ၸိူဝ်ႉမႅင်း ပႅၵ်ႉထီးရီးယႃးၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃ ပေႃးဝႃႈႁဝ်းၶႃႈယၢင်ႇဝႆႉႁိမ်းတီႈၽၢႆၼၼ်ႉၶႃႈၼေႃႈ မိူဝ်ႈၽွင်းတီႈႁဝ်းၶႃႈဢဝ်ၼမ်ႉလၢင်ႉဝႃႈ မၢင်ႁိူၼ်းၵေႃႈတေပဵၼ်သၶူၵ်ႉၶႃႈၼေႃႈ ပေႃးဝႃႈႁဝ်းၶႃႈလၢင်ႉလူၺ်ႈတဵၵ်းၼမ်ႉတီႈႁူဝ်သၶူၵ်ႉၼၼ်ႉၶႃႈၼႃ မၼ်းၼႆႉၵေႃႈတေၸၢင်ႈႁဵတ်းႁႂ်ႈပႅၵ်ႉထီးရီးယႃး ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်တီႈႁဝ်းၶႃႈဢဝ်တႃတူၺ်းဢမ်ႇႁၼ်ၼၼ်ႉၶႃႈၼႃ မၼ်းၼႆႉၵေႃႈတေၸၢင်ႈၵႂႃႇၸပ်းဝႆႉယူႇတီႈၸွမ်းၽႃႈႁဝ်းၶႃႈ လႄႈၸိူဝ်းၼႆႉဢေႃႈ။ ပေႃးဝႃႈႁဝ်းၶႃႈဢဝ်မႃးၸဵတ်ႉၼႃႈၼႆၵေႃႈ မၼ်းၵေႃႈတေတိူဝ်ႉၶိူၵ်ႈ တေၸၢင်ႈႁဵတ်းႁႂ်ႈၼႃႈႁဝ်းၶႃႈၼၼ်ႉပဵၼ်သိဝ် ဢမ်ႇၼၼ်ၵေႃႈပဵၼ်တုမ်ႇပဵၼ်တၢမ်ႇ ၸွမ်းၼိူဝ်ႉၸွမ်းၼင် ၸွမ်းၽိဝ်ၼိူဝ်ႉၽိဝ်ၼင်ႁဝ်း လႄႈၸိူဝ်းၼႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းၶႃႈၼေႃႈ။ မၢင်ၵေႃႉၼႆႉ မီးၵႂၢမ်းထၢမ်ဝႃႈ ဢေႈ ႁဵတ်းသင်လႄႈ ႁဝ်းၼႆႉ ၵမ်းၵမ်းသိဝ်ဢွၵ်ႇ ဢမ်ႇၼၼ် မၢင်ၵေႃႉၼႆႉၶႃႈၼႃ ၸွမ်းလင် ဢမ်ႇၼၼ်ၵေႃႈ ၸွမ်းၶႅၼ် ငဝ်ႈၶႅၼ် လႄႈ ၸႂ်ႉပဵၼ်တုမ်ႇ ၸီႉၸီႉၸေႃးၸေႃးၼႆႉ ဢၼ်ၼႆႉၵေႃႈ ပဵၼ်လွင်ႈတီႈလီဝူၼ်ႉမိူၼ်ၵၼ်ၶႃႈၼႃ ဝႃႈမၼ်းလုၵ်ႉမႃးတီႈ ၽႃႈၸဵတ်ႉၼႃႈၸဵတ်ႉတူဝ်ႁဝ်းယူႇ လႄႈ ၸိူဝ်းၼႆႉၼေႃႈ။ လၢႆးၵႄႈမၼ်းၼႆႉတႄႉၵေႃႈ ဝၢႆးလင်သေႁဝ်းၶႃႈ ၸႂ်ႉတိုဝ်းယဝ်ႉယႃယဝ်ႉၼၼ်ႉၼႆ ၽႃႈၸဵတ်ႉၼႃႈၸဵတ်ႉတူဝ်ႁဝ်းၼႆႉ ႁဝ်းၶႃႈၵိုင်ႇလီလႆႈၵႂႃႇတၢၵ်ႇလႅတ်ႇတၢၵ်ႇလူမ်း ႁႂ်ႈမၼ်းႁႅင်ႈလီလီ ၵူႈပွၵ်ႈၵူႈၵမ်းၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ယူးလႄႈတင်းမႆႉထူပိုၼ်ႉ ၸိူင်ႉၼႆၶႃႈဢေႃႈ။ လၢႆလၢႆၵေႃႉၵေႃႈ တေဝူၼ်ႉဝႃႈ မၼ်းပဵၼ်သင်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပတ်ႉဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆယဝ်ႉၼႆ တီႈႁွင်ႈၼမ်ႉႁဝ်းၶႃႈၼၼ်ႉသမ်ႉ မၼ်းၵႂၢင်ႈယူႇ ႁဵတ်းၸိူင်ႉၼႆႁေလႄႈ ႁဝ်းၼႆၵေႃႈ သမ်ႉၵႆႉဢဝ်ၵႂႃႇဝႆႉတီႈၼႂ်းႁွင်ႈၼမ်ႉၼႆၶႃႈၼႃ။ ၵူၺ်းၵႃႈဝႃႈ ၸွင်ႇႁူႉၶႃႈႁိုဝ်ၼႆ မၼ်းတေႁဵတ်းႁႂ်ႈသဵၼ်ႈမႆႉၵႂၢတ်ႇယူးႁဝ်းၼၼ်ႉၶႃႈၼႃ မၼ်းဢမ်ႇႁႅင်ႈတႄႉတႄႉၶႃႈ။ ပေႃးယဝ်ႉၵေႃႈ မႆႉထူပိုၼ်ႉႁဝ်းၶႃႈၼၼ်ႉၵေႃႈ မၼ်းဢမ်ႇႁႅင်ႈတႄႉတႄႉသေလႄႈ မၼ်းၵေႃႈတေၸၢင်ႈပဵၼ်သႃႇပဵၼ်ႁၢင်ႈ မီးသဵဝ်ႇမီးဢၢႆ ၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈဢဝ်ၵႂႃႇပတ်ႉၼႂ်းႁေႃၼႂ်းႁိူၼ်း ဢမ်ႇၼၼ်ၵေႃႈ ၵႂႃႇထူၼႂ်းႁွင်ႈၼွၼ်းၼႂ်းႁိူၼ်းႁဝ်းလႄႈ ၸိူဝ်းၼႆႉၵေႃႈ မၼ်းမိူၼ်တင်းဝႃႈႁဝ်းၶႃႈဢဝ်တင်းၸိူဝ်ႉ ဢၼ်တီႈမၼ်းပဵၼ်သႃႇ ႁႄႉၵေႃႈ ပႅၵ်ႉထီးရီးယႃးၼႆႉ ၵႂႃႇၽႄႈၼႂ်းႁွင်ႈၼွၼ်းႁွင်ႈလိုဝ်ႈႁဝ်းၶႃႈ ၸိူင်ႉၼႆလႆႈထႅင်ႈၼႆၶႃႈဢေႃႈ။ လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ပေႃးဝႃႈႁဝ်းၶႃႈပတ်ႉႁိူၼ်းထူႁိူၼ်းယဝ်ႉယဝ်ႉၼႆ ယူးၼႆႉ ႁဝ်းၶႃႈၵိုင်ႇလီဢဝ်ၵႂႃႇဝႆႉတီႈၼွၵ်ႈႁိူၼ်းႁႃႉ ဢမ်ႇၼၼ်ၵေႃႈ တီႈဢၼ်တီႈမၼ်းဢမ်ႇၸႂ်ႈၼႂ်းႁွင်ႈၼမ်ႉၶႃႈ။ ဢၼ်ပဵၼ်မႆႉထူပိုၼ်ႉၼၼ်ႉၵေႃႈ ႁဝ်းၶႃႈၵိုင်ႇလီလႆႈဢဝ်ၵႂႃႇတၢၵ်ႇလႅတ်ႇႁႂ်ႈမၼ်းႁႅင်ႈ ပေႃးယဝ်ႉၵေႃႈ ဢဝ်ဝႆႉသေတီႈတီႈဢၼ်ဢမ်ႇၸႂ်ႈတီႈၼႂ်းႁွင်ႈၼမ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆတိၵ်းတိၵ်းၼႆၸိုင် ဢမ်ႇသင်ထုၵ်ႇမၼ်းတေတိူဝ်ႉပၢႆးယူႇလီႁဝ်းၶႃႈ ၶၢဝ်းယၢဝ်းၼႆၶႃႈ။ ၶေႃႈထီႉသၢမ်ၶႃႈ သိူဝ်ႈၽႃႈသိူဝ်ႈၶူဝ်း တီႈဢၼ်ႁဝ်းၶႃႈသၵ်ႉယဝ်ႉ ဢထိၵမၼ်းတႄႉၵေႃႈ ၶူဝ်းတၢင်းၼႂ်း ၵူၼ်ႇပိၵ်ႉၵူၼ်ႇပွတ်းၼႆဢေႃႈ။ ပေႃးဝႃႈႁဝ်းၶႃႈတၢၵ်ႇသိူဝ်ႈၽႃႈတီႈၼႂ်းႁွင်ႈၼမ်ႉၼႆႉၶႃႈၼႃ မၼ်းမိူၼ်တင်းဝႃႈႁဝ်းၶႃႈတၢၵ်ႇသိူဝ်ႈတၢၵ်ႇၽႃႈဝႆႉ ႁႄႉၵေႃႈ မၼ်းၸၢင်ႈႁဵတ်းႁႂ်ႈမီးၸိူဝ်ႉမႅင်းပႅၵ်ႉထီးရီးယႃးၼႆၶႃႈ။ မိူၼ်ၼင်ႇ သိူဝ်ႈၶူဝ်း ၶူဝ်းပိၵ်ႉၶူဝ်းပွတ်းတၢင်းၼႂ်းဝႃႈ ထူင်တိၼ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈမၼ်းၵူဝ် မၼ်း တေလႆႈဝႃႈၸိူင်ႉႁိုဝ် မၼ်းၸိုၼ်ႈ မၼ်းႁႅင်ႈလီလႄႈၼႆႉ မၼ်းတေတိူဝ်ႉၶိူၵ်ႈတေႃႇၽိဝ်ၼိူဝ်ႉၽိဝ်ၼင်ႁဝ်းၶႃႈလႆႈၼေႃႈ။ မိူၼ်ၼင်ႇၵူၼ်ႇပိၵ်ႉၵူၼ်ႇပွတ်းလႄႈ ၸိူဝ်းၼႆႉၼႆႉ ယိင်ႈၶႅၼ်းၼႃႇၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈ တေဢၢႆၶႃႈၼႃ ဢမ်ႇႁတ်းၵႂႃႇတၢၵ်ႇတၢင်းၼွၵ်ႈ ဢမ်ႇႁတ်းၵႂႃႇတၢၵ်ႇလႅတ်ႇတၢၵ်ႇလူမ်း ႁႄႉၵေႃႈ တၢၵ်ႇဝႆႉတီႈၼႂ်းႁွင်ႈၼမ်ႉႁႃႉသင်ႁႃႉ လႄႈၸိူင်ႉၼႆၶႃႈ။ မၼ်းၵေႃႈတေၸၢင်ႈႁဵတ်းႁႂ်ႈသႃႇ ဢမ်ႇၼၼ်ၵေႃႈ ပဵၼ်ၸိူဝ်ႉမႅင်းပႅၵ်ႉထီးရီးယႃးလႆႈၼႆၶႃႈဢေႃႈ။ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇၽိဝ်ၼိူဝ်ႉၽိဝ်ၼင် ၶၢဝ်းယၢဝ်းလႆႈ ႁဵတ်းၼႆဢေႃႈ။ ပေႃးႁႂ်ႈလီတႄႉၵေႃႈ ၵႂႃႇတၢၵ်ႇလူမ်း ဢမ်ႇၼၼ်ၵေႃႈ တၢၵ်ႇလႅတ်ႇၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ မၢင်ၵေႃႉ ပေႃးၵႂႃႇတၢၵ်ႇလႅတ်ႇၵေႃႈၼႃ တၢင်ႇ မိူၼ်ၸိူင်ႉဝႃႈ တၢၵ်ႇတႂ်ႈသိၼ်ႈတႂ်ႈၵူၼ်လႄႈၸိူင်ႉၼႆ ဢၼ်ၼႆႉၵေႃႈ မၼ်းႁဵတ်းႁႂ်ႈမၼ်းႁႅင်ႈလီလီၼေႃႈ ၵေႃႈၸၢင်ႈပဵၼ်သႃႇလႄႈ ၸၢင်ႈပဵၼ်ပႅၵ်ႉထီးရီးယႃးလႆႈမိူၼ်ၵၼ်ၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသီႇၶႃႈၼေႃႈ ၵူၺ်ယုၵ်းယၢၵ်ႈ တီႈဢၼ်ဢမ်ႇမီးၽႃပိၵ်ႉၼႆဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵူၺ်ယုၵ်းယၢၵ်ႈၼႂ်းႁွင်ႈၼမ်ႉၼႆႉ မၼ်းၵေႃႈတေမီးၸေႈၶႃႈၼေႃႈ တီႈဢၼ်ႁဝ်းၶႃႈၸႂ်ႉယဝ်ႉ ၸဵတ်ႉယဝ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈဢဝ်ဝႆႉၼႆ ဢၼ်ၼႆႉပဵၼ်တီႈယူႇၶွင်ၸိူဝ်ႉမႅင်းပႅၵ်ႉထီးရီးယႃးၼၼ်ႉယဝ်ႉၼႆဢေႃႈ။ ပေႃးဝႃႈႁဝ်းၶႃႈဢဝ်ဝႆႉၶၢမ်ႈၶိုၼ်း ဢမ်ႇၼၼ်ၵေႃႈ ဢမ်ႇမီးၽႃပိၵ်ႉ ပေႃးဝႃႈၼႆၸိုင်ၼႆ မၼ်းၵေႃႈႁဵတ်းႁႂ်ႈပႅၵ်ႉထီးရီးယႃးၼႆႉ မႃးယူႇတီႈၼႂ်းၵူၺ်ယုၵ်းယၢၵ်ႈယဝ်ႉၵူၺ်း ဢမ်ႇၵႃး မၼ်းတေၽႄႈၵႂႃႇယူႇၸွမ်းၼႂ်းႁွင်ႈၼမ်ႉလၢႆတီႈလၢႆတၢင်းၶႃႈၼေႃႈ။ လိူဝ်သေၼၼ်ႉၵူၺ်း ဢမ်ႇၵႃး မၼ်းတေၵႂႃႇတူၵ်းၵႂႃႇ တိူဝ်ႉၵႂႃႇယူႇၸွမ်းမႆႉသီၶဵဝ်ႈႁဝ်း ဢမ်ႇၼၼ်ၵေႃႈ ၶိူင်ႈၸႂ်ႉႁဝ်းၼႆၼၼ်ႉလႆႈၼႆၶႃႈဢေႃႈ။ လွၵ်းလၢႆးၵႄႈမၼ်းတႄႉၵေႃႈၼႆ သင်ဝႃႈႁဝ်းၶႃႈ ဢမ်ႇယႃႇလွတ်ႈလႆႈ တေလႆႈၸႂ်ႉ ၵူၺ်ယုၵ်ႉယၵ်ႉ တေလႆႈဢဝ်ၵူၺ်ယုၵ်ႉယၵ်ႉၼႆႉ ဝႆႉတီႈၼႂ်းႁွင်ႈၼမ်ႉ။ ပေႃးဝႃႈၼႆၸိုင် ႁႂ်ႈဢဝ်ၵူၺ်ယုၵ်ႉယၵ်ႉ တီႈဢၼ်မီးၽႃပိၵ်ႉၼၼ်ႉၼေႃႈ။ ပေႃးယဝ်ႉၵေႃႈ ၵႆႉၵႆႉဢဝ်ၵႂႃႇပႅတ်ႈၵူႈဝၼ်းၵေႃႈလီ ယႃႇပေပွႆႇႁႂ်ႈမၼ်းၶၢင်ႉၶိုၼ်းၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၶႃႈ ၶိူင်ႈႁဵတ်းႁၢင်ႈ ယဝ်ႉၵေႃႈ ဢၼ်တႃးၽိဝ်ၼိူဝ်ႉၽိဝ်ၼင် လႄႈၸိူင်ႉၼႆၶႃႈၼႃႇ။ သၢဝ်သၢဝ်လၢႆၵေႃႉၵေႃႈ တေဢဝ် မိူၼ်ၸိူင်ႉဝႃႈ ဢၼ်တႃးၸွမ်းၼိူဝ်ႉၸွမ်းတူဝ် ၽိဝ်ၼိူဝ်ႉၽိဝ်ၼင်ၼႆၶႃႈၼႃႇ ဝႆႉတီႈၼႂ်းႁွင်ႈၼမ်ႉ ယွၼ်ႉပိူဝ်ႈမၼ်းတေလႆႈငၢႆႈၶႃႈၼေႃႈ။ ဢၢပ်ႇၼမ်ႉယဝ်ႉၵေႃႈ တႃးၵမ်းလဵဝ် ႁဵတ်းၸိူင်ႉၼႆၼႆၶႃႈၼႃႇ။ ၵူၺ်းၵႃႈဝႃႈ ၸွင်ႇႁူႉၶႃႈႁိုဝ်ဝႃႈ ဢၼ်ၶရိမ်းတီႈႁဝ်းၶႃႈတႃးၽိဝ်ၼိူဝ်ႉၽိဝ်ၼင်ႁဝ်းဝႃႈ ၼမ်ႉႁွမ်ဝႃႈ လိပ်ႉဝႃႈ လိပ်ႉသတိၵ်ႉၼႆၶႃႈၼႃႇ ဢၼ်ယွမ်ႉသူပ်း ႁဵတ်းၸိူင်ႉၼႆၼႆႉ မၼ်းၸဵဝ်း ဢႃႇယုမၼ်းၸဵဝ်းမူတ်းၼႆၶႃႈဝႃႈၼႃႇ။ မၼ်းၸၢင်ႈၶိုၼ်ႈသႃး ပေႃးယဝ်ႉၵေႃႈ မၼ်းၸၢင်ႈမီးၸိူဝ်ႉမႅင်းလႆႈ မၼ်းတေႁဵတ်းႁႂ်ႈမၼ်းဝႆႉလႆႈႁိုင်ႁဵတ်းၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ဢၼ်တႃးၼႃႈႁဝ်းၼႆႉ ပေႃးဝႃႈႁဝ်းၶႃႈဝႆႉတၢင်းၼွၵ်ႈတႄႉၵေႃႈ မၼ်းတေၸၢင်ႈဝႆႉလႆႈ 1 ပီႁႃႉ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈဝႆႉၼႂ်းႁွင်ႈၼမ်ႉတႄႉၵေႃႈ ဝႆႉဢမ်ႇလႆႈထိုင် 1 ပီၼၼ်ႉၶႃႈၼႃႇၼေႃႈ။ မၼ်းၵေႃႈႁဵတ်းႁႂ်ႈၼမ်ႉၵတ်ႉမၼ်းၼႆႉ လူတ်းယွမ်းၵႂႃႇလႆႈ။ ပေႃးယဝ်ႉၵေႃႈ တေၸၢင်ႈတိူဝ်ႉၶိူၵ်ႈတေႃႇၽိဝ်ၼိူဝ်ႉၽိဝ်ၼင်ႁဝ်းၶႃႈလႆႈၸိူင်ႉၼႆၶႃႈ။ လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ၶိူင်ႈႁဵတ်းႁၢင်ႈႁဝ်းၶႃႈၼႆႉ ဢဝ်ဝႆႉတီႈၼႂ်းႁွင်ႈၼွၼ်း ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ မီးႁွင်ႈႁဵတ်းႁၢင်ႈလႄႈ ၸိူင်ႉၼႆ လီလိူဝ်သေပိူၼ်ႈယဝ်ႉ တီႈဢၼ်ႁႅင်ႈၼၼ်ႉၶႃႈၼႃႇၼေႃႈ ယႃႇပေၵႂႃႇဝႆႉတီႈၼႂ်းႁွင်ႈၼမ်ႉ။ ယွၼ်ႉဝႃႈ ၸိုဝ်ႈမၼ်းၼႆႉၵေႃႈ သမ်ႉပေႃးဝႃႈႁွင်ႈၼမ်ႉယဝ်ႉ ႁဝ်းၶႃႈၸႂ်ႉၼမ်ႉၸႂ်ႉႁၢင်ႈႁဵတ်းၸိူင်ႉၼႆၵေႃႈ မၼ်းႁဵတ်းႁႂ်ႈမၼ်းယမ်း မၼ်းၸိုၼ်ႈဝႆႉယူႇတႃႇသေႇၸိူင်ႉၼႆ မၼ်းဢမ်ႇႁႅင်ႈတႄႉတႄႉႁဵတ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်လႄႈ ပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ သၼုၵ်ႉဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ဢဝ်ဢၼ်လႂ်ဝႆႉၽွင်ႈၶႃႈ မႃးထတ်းတူၺ်းလူးၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်တႄႉၵေႃႈ သမ်ႉပေႃး ၶႂ်ႈမီးတင်းႁႃႈၶေႃႈယဝ်ႉၼႆၶႃႈၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉ တိုၵ်ႉႁႃဢဝ် ဢၼ်တီႈတႃးၽိဝ်ၼိူဝ်ႉၽိဝ်ၼင်ၼႆႉ ၵႂႃႇဝႆႉတီႈၼႂ်းႁွင်ႈၼမ်ႉၵူၺ်းၼႆၶႃႈၼေႃႈ။ ၵေႃႈဝူၼ်ႉၸိူင်ႉၼႆမိူၼ်ၵၼ်ၼႃႇဝႃႈ ပေႃးဝႃႈဢၢပ်ႇၼမ်ႉယဝ်ႉၼႆၵေႃႈ ႁႂ်ႈမၼ်းၸၢင်ႈတႃးလႆႈၵမ်းလဵဝ်။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်ၼႆ ၵမ်ႈႁမ်ႉတေလိုမ်းပႅတ်ႈယဝ်ႉၵေႃႈ ဢမ်ႇပဵၼ်တႃးႁဵတ်းၼႆၼႃႇ။ လႆႈႁူႉလႆႈထွမ်ႇၸိူင်ႉၼႆ တေဢမ်ႇၸႂ်ႈလၢႆးငၢႆႈလူးလႄႈ ဢဝ်ဢွၵ်ႇမႃးဝႆႉတၢင်းၼွၵ်ႈယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။